ၼင်ႇဢၼတ်ႉတဝိပတ်ႉသၼႃႇ 4 ၸူဝ်ႈမူင်း။ ၵွၼ်ႇၼင်ႈပတိပတ်ႉ ၵူႈၵမ်းၼိုင်ႈၶၢဝ်း ၶဝ်ႈၽွမ်ႉၵၼ်ဝႆႈသႃ ဢိတၼႃႇသၢမ်ၸဝ်ႈ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ တႃႇတီႇၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ တႃႇတီႇၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ တႃႇတီႇၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်းၵၼ်။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၵႂၢမ်းဢၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ထိုင်ၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႉပဵၼ်သြႃႇသုမႃး ၶႃႈႁဝ်းၵေႃႈ ဝုၼ်ႇတီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ထိုင်ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈႁဝ်းဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ဢၼ်ႁႄႉႁပ်ႉတၢပ်ႈမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸင်ႇဝႃႈ ပေႃးမၼ်းၶဵင်ႈပူၼ်ႉၼႆၵေႃႈ ႁဝ်းတေဢဝ်သတိဢွၼ်ႁူဝ်ၵႂႃႇ။ ပေႃးမၼ်းယွၼ်ႇယၢၼ်းၼႃႇၼႆ ႁဝ်းၸၢင်ႈဢဝ်သမႃႇထိ။ ပေႃးဢမ်ႇၶဵင်ႈယွၼ်ႇယၢၼ်းၼၼ်ႉ ႁွင်ႉဝႃႈပိင်ႇၺႃႇ၊ ဢဝ်ပိင်ႇၺႃႇဢွၼ်ႁူဝ်ထူဝ်းၼႃႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈဢၼ်မၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆၵေႃႈ ႁဝ်းဝူၼ်ႉဝႃႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇ။ ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်မႃး 10 ပီ 20 ပီ 30 40 မၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ဢသၢၵ်ႈၼမ်မႃး ဢမ်ႇၸႂ်ႈဝႃႈတီႈၼုမ်ႇ၊ ဢသၢၵ်ႈၼမ်ၵေႃႈ ထဝ်ႈမႃးၸွမ်း။ ပေႃးထဝ်ႈမႃး ၵႄႇမႃးၼႆႉ တၢင်းပဵၼ်မၼ်းဢမ်ႇၸႂ်ႈတေႁၢႆၵႂႃႇၸွမ်း၊ တၢင်းပဵၼ်ၵေႃႈ ၼမ်မႃးၸွမ်း။ ၵွပ်ႈပိူဝ်ႈၼၼ်ၼႆ ဝုၼ်ႇၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈလၢတ်ႈဝႆႉယူႇၼႆ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆ။ ၵၢၼ်တီႈႁဝ်းၵိူတ်ႇမႃး တႄႇပတိသၼ်ႇထိ ၼႂ်းတွင်ႉမႄႈ ၶၢဝ်းတၢင်း 8 လိူၼ် 9 လိူၼ် 10 လိူၼ်ၼၼ်ႉ ပဵၼ်တုၵ်ႉၶ။ ၵိူတ်ႇဢွၵ်ႇမႃးဝၼ်းၼိုင်ႈၵေႃႈ ထဝ်ႈၵႄႇယဝ်ႉဢႃႈ ႁွင်ႉဝႃႈ ၸရႃႇတုၵ်ႉၶ။ 10 ဝၼ်းၵေႃႈ တုၵ်ႉၶ မိူၼ်ၼင်ႇ 10 ဝၼ်း ၵွပ်ႈပိူဝ်ႈဢမ်ႇပႆႇမေႃၶွမ်ႈတိူဝ်ႉ။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉ ႁႂ်ႈၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ။ ၵမ်းၼႆႉ ပေႃးယႂ်ႇမႃး ပဵၼ်ဝၢဝ်ႇပဵၼ်သၢဝ်ၼႆၵေႃႈ တုၵ်ႉၶ မိူၼ်ၼင်ႇပဵၼ်ဝၢဝ်ႇပဵၼ်သၢဝ်။ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ တုၵ်ႉၶ မိူၼ်ၼင်ႇဢၼ်ၵူၼ်းတႄႇၼႃႈႁေႃတေႃႇႁိူၼ်း။ ပေႃးထဝ်ႈပေႃးၵႄႇမႃးၼႆတႄႉၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၵႂႃႇၵေႃႈၶၢင်း။ ဢၼ်ၼႆႉ ႁွင်ႉဝႃႈ ၸရႃႇ ႁွင်ႉဝႃႈ ၵိူင်းၵႂႃႇႁႃလွင်ႈတၢင်းထဝ်ႈ ၵိူင်းၵႂႃႇႁႃလွင်ႈတၢင်းပဵၼ် ႁွင်ႉဝႃႈ ၸရႃႇတုၵ်ႉၶ။ ပျႃႇထိပိတုၵ်ႉၶႃႇၼႆ ၵပ်းၵၢႆႇလူၺ်ႈလွင်ႈ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ယေႃးၵႃႇၸႂ် 32 ယေႃးၵႃႇသူပ်း 32 ယေႃးၵႃႇတူဝ် 32။ ပေႃးမႃးဝူၼ်ႉတၢင်းလင်တၢင်းၼႃႈ ပတ်ႉၸုပၼ်ႇၼႆႉ မီးယေႃးၵႃႇတၢင်းပဵၼ်ၼႆႉ 108။ ဢၼ်ၼႆႉ ယေႃးၵႃႇဢၼ်ဝႃႈၼၼ်ႉ ၵပ်းၵၢႆႇလူၺ်ႈလွင်ႈဢႃႇႁႃႇရ တၢင်းၵိၼ်ၵူႈသမ်ႇသႅၼ်းပိူင်လႄႈသင်၊ ၵပ်းၵၢႆႇလူၺ်ႈလွင်ႈၸႂ် ဢၼ်တီႈႁဝ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉလႄႈသင်၊ ၵပ်းၵၢႆႇလူၺ်ႈလွင်ႈဢၼ်ႁဝ်းလႆႈတုမ်ႉတိူဝ်ႉထီႉၼၼ်ႉလႄႈသင်။ ဢၼ်ၼၼ်ႉ မၼ်းလုၵ်ႉတီႈယေႃးၵႃႇၸႂ်မႃးဢွၼ်တၢင်း၊ ၸင်ႇလႆႈပဵၼ်ယေႃးၵႃႇဢၼ်ႁဝ်းၵိၼ်၊ ၸင်ႇလႆႈပဵၼ်ယေႃးၵႃႇတီႈဢၼ်ႁဝ်းလႆႈတုမ်ႉတိူဝ်ႉ။ ၵွပ်ႈပိူဝ်ႈၼၼ် ၵႃႈပၢၼ်ၽွင်းယၢမ်းလဵဝ်ၼႆႉ ဢၼ်လႂ်ၵေႃႈ ပိူၼ်ႈသႂ်ႇယႃႈယႃ၊ ပေႃးၵူၼ်းထဝ်ႈၵိၼ်ၼႆၵေႃႈ ၸဵဝ်းတၢႆ၊ ပေႃးဢမ်ႇယႃၵေႃႈတၢႆ၊ ပေႃးယႃၵေႃႈ ယေႃးၵႃႇၵေႃႈၼမ်ၸွမ်း။ ပေႃးလုၵ်ႈဢွၼ်ႇၵိၼ် ႁႂ်ႈၸဵဝ်းယႂ်ႇ တူဝ်ယႂ်ႇ ၵူၺ်းၵႃႈ ဢသၢၵ်ႈဢမ်ႇယႂ်ႇ။ ဢၼ်ၼႆႉ မရၼပိတုၵ်ႉၶႃႇၼႆႉ ၵူၼ်းတီႈတၢႆၼၼ်ႉၵေႃႈ ပဵၼ်တုၵ်ႉၶ၊ ၶီႈပေႃးလၼ်ႇ ယဵဝ်ႈပေႃးလမ် ၼမ်ႉမုၵ်ႈ ၶီႈမုၵ်ႈၸိူဝ်းၼႆႉ လႆဢွၵ်ႇမူတ်း ႁူးၵဝ်ႈႁူးၼႆႉ။ ပေႃးလႆႈႁႆႈလႆႈႁွင်ႉယွၼ်ႉမၼ်း ၸမ်တေတၢႆၵေႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆ ၼႆၵေႃႈပဵၼ်တုၵ်ႉၶ။ ပေႃးၵူၼ်းဢၼ်ဝႃႈငၢႆႈထွမ်ႇၵႂၢမ်းၼႆႉ သမ်ႉၵႂႃႇယူႇၵႆ ၼႆၵေႃႈပဵၼ်တုၵ်ႉၶၼၼ်ႉၼႃႇ ဢၼ်ႁဝ်းႁၵ်ႉၼႃႇ။ သမ်ႉလႆႈၽၢတ်ႇတၢႆ ၼႆလႄႈ သင်ထိုင်ဢႃႇယုတိုၵ်ႉၼုမ်ႇၼုမ်ႇမႃးၵူၺ်း သမ်ႉတၢႆပႅတ်ႈလႄႈ ၼႆၵေႃႈပဵၼ်တုၵ်ႉၶဝႃႈ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆ ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉ ဢမ်ႇပေႃးမၵ်ႉ ဢမ်ႇပေႃးၸိူၵ်ႈ ၼႆ သမ်ႉလႆႈယူႇၸမ်ႁိမ်းႁွမ်း ၼႆၵေႃႈပဵၼ်တုၵ်ႉၶ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ တင်ႈတႄႇဢၼ်ႁဝ်းၵိူတ်ႇ ထဝ်ႈ ပဵၼ် တၢႆမႃးၼႆႉ ပဵၼ်ၵွင်တုၵ်ႉၶလူင် မူတ်းမူတ်းသဵင်ႈသဵင်ႈ။ ပေႃးတေဝႃႈဢဝ်တၢင်းၼွၵ်ႈဝႃႈတႄႉ ႁဝ်းၵေႃႈတေဢမ်ႇပွင်ႇ ၸင်ႇဝႃႈႁဝ်းတေလႆႈမႃးႁႃတၢင်းၼႂ်းၼၼ်ႉၼႃႇ။ ႁႃတၢင်းၼႂ်းၼၼ်ႉပဵၼ်ႁိုဝ် ၼႆ ႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇသီႇႁူဝ်တေႃႇပၢႆတိၼ် ဢၼ်လႂ်သဵၼ်ႈ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၸွင်ႇႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇႁိုဝ်။ ဢၼ်မၼ်းႁၼ်ငၢႆႈႁၼ်ၶႆႈၼႃႇၼၼ်ႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၼႆၵေႃႈ ႁူႉဝႃႈတေတၢႆ ဢွၵ်ႇယဝ်ႉၼႆ ပေႃးမၼ်းဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ ပွင်းယဝ်ႉၼႆ ပေႃးမၼ်းဢမ်ႇဝႅပ်ႈၼႆၵေႃႈ ႁူႉဝႃႈတေတၢႆ ဝႅပ်ႈယဝ်ႉၼႆ ပေႃးမၼ်းဢမ်ႇပွင်းၶိုၼ်းၼႆၵေႃႈ ႁူႉဝႃႈတေတၢႆ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးဝႃႈယင်းတိုၵ်ႉတေမီးလွင်ႈတၢင်းၵိူတ်ႇတၢင်းတၢႆယူႇတိၵ်းတိၵ်းၵေႃႈ တိုၼ်းတေတုၵ်ႉၶယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆလႄႈ ၵႃႈၼႂ်းဢၵျွင်း ႁဵတ်ႇတုၵ်ႉၶၼႆႉ သမ်ႉပဵၼ်သင်ၼႆ ပေႃးတေဢဝ်တၢင်းၼွၵ်ႈဝႃႈၼၼ်ႉ ၵွပ်ႈပိူဝ်ႈတၼ်ႇႁႃႇ လေႃးၽ မႃႇၼ တိတ်ႉထိ ၵိလေႇသႃႇ 10 ပိူင်ၼႆႉပဵၼ်ႁဵတ်ႇ။ ပေႃးဢဝ်ငၢႆႈငၢႆႈတႄႉၵေႃႈ ၵွပ်ႈပိူဝ်ႈ ဢတ်ႉတ မႃႇၼ လေႃးၽ တီႈဢွၼ်ႁူဝ် ႁဵတ်းႁၢင်ႈသၢင်ႈပွင်ယူႇ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးၼႃႇ။ ၵဝ်ပဵၼ်ၼၼ်ႉပဵၼ်သင်ၼႆႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ ဢၼ်ၼႆႉဢတ်ႉတ။ မႃႇၼဝႃႈမီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်းၵဝ်။ မႃႇၼဝႃႈမီး ၵဝ်မီးၼႂ်းႁူဝ် ၵဝ်မီးၼႂ်းၶႃ ၵဝ်မီးၼႂ်းမိုဝ်း ၵဝ်မီးၼႂ်းတူဝ် ၵဝ်မီးၼႂ်းၸႂ် ၵဝ်မီးၼႂ်းၸဵပ်း။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈႁဝ်းဢၵျွင်းတုၵ်ႉၶ။ ၵွပ်ႈပိူဝ်ႈၼၼ် ၼႂ်းႁူဝ်လူႇငဝ်ႈပိုင်းမၼ်းၼၼ်ႉ ဢၼ်ႁဝ်းမႃးယၵ်ႉတူၺ်း တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉၼႃႇ။ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးမၼ်းပဵၼ်ၶွင်ႁဝ်းတႄႉ ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းၸဵပ်း ယႃႇပေႁႂ်ႈမၼ်းတၢႆ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆလႄႈ ၸင်ႇလႆႈႁွင်ႉဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ။ ဢၼ်ၼႆႉ ၶေႃႈထီႉၼိုင်ႈ။ ၵႃႈၼႂ်းသွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တီႈဢၼ်ၸႂ်မၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း ၸႂ်တီႈဢၼ်မၼ်းပဵၼ်ယူႇ။ သင်ဝႃႈမၼ်းဝူၼ်ႉလွင်ႈတၢင်းလင်ၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉလွင်ႈတၢင်းလင်။ သင်ဝႃႈမၼ်းဝူၼ်ႉလွင်ႈတၢင်းၼႃႈၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉလွင်ႈတၢင်းၼႃႈ။ သင်ဝႃႈမၼ်းဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁႂ်ႈႁူႉဝႃႈမၼ်းဢမ်ႇဝူၼ်ႉသင်လႃးလႃး။ ဢၼ်မၼ်းဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၼင်ႇၵူၼ်းတၢႆ ၸိတ်ႉတီႈလွင်ႈမၼ်းပေႃးသုတ်းသဵင်ႈၵႂႃႇယဝ်ႉ မိူဝ်ႈဝႃးပူၼ်ႉမႃးလႄႈသင် ဝူင်ႈပူၼ်ႉမႃးလႄႈသင် လိူၼ်ပူၼ်ႉမႃးလႄႈသင် ပီပူၼ်ႉမႃးလႄႈသင် မၢင်ၵေႃႉသမ်ႉယွင်ႇၵႂႃႇဝူၼ်ႉထိုင်ၸၢတ်ႈပူၼ်ႉမႃးၼၼ်ႉလႄႈသင် တၢင်းလင်ပူၼ်ႉမႃးၼႆႉ မၼ်းဢမ်ႇဢဝ်ၶိုၼ်းလႆႈ ဢၼ်ၼႆႉၸိူဝ်းလွင်ႈ ႁဝ်းၵုမ်ႇၵႂႃႇဝူၼ်ႉယူႇၼႆၵေႃႈ မိူၼ်ၼင်ႇၵူၼ်းတၢႆၵေႃႈဝႃႈ မိူၼ်ၼင်ႇႁဝ်း ထူမ်ႇၼမ်ႉလၢႆးတူၵ်းလူင်းလိၼ်ၵႂႃႇလႄႈသင် မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈ ဢဝ်ၶိုၼ်းၼႆ ႁဝ်းသမ်ႉပွၵ်ႈဢဝ်မႃးၵဵပ်းၵိၼ်ၶိုၼ်းၼႃႇ။ လွင်ႈတီႈဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉ ဝႆႉၸႂ်မိူၼ်ၸိူင်ႉၼႆ ဢေႃႈ ၵဝ်ၵုမ်ႇၵႂႃႇဝူၼ်ႉတၢင်းလင်တိၵ်းတိၵ်းၵေႃႈ မၼ်းဢမ်ႇမီးၽွၼ်းလီသင်လူး။ ၵႃႈၼႆႉ သင်ဝႃႈမၼ်းၵႂႃႇဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉ မၢင်ပွၵ်ႈႁဝ်းသမ်ႉၵႂႃႇဝူၼ်ႉလွင်ႈမိူဝ်ႈၽုၵ်ႈ ၵႂႃႇဝူၼ်ႉလွင်ႈမိူဝ်ႈႁိုဝ်း ၵႂႃႇဝူၼ်ႉလွင်ႈ ဝူင်ႈတေမႃး လိူၼ်တေမႃး ပီတေမႃး မၢင်ၵေႃႉသမ်ႉယွင်ႇဝူၼ်ႉၵႂႃႇထိုင်ၸၢတ်ႈတေမႃးပုၼ်ႉ။ လွင်ႈတၢင်းၼႃႈၼၼ်ႉၼႆႉ မၼ်းဢမ်ႇမီးၽႂ်တေႁူႉလႆႈ။ ႁဝ်းၵုမ်ႇၵႂႃႇဝူၼ်ႉယူႇတိၵ်းတိၵ်း လွင်ႈတၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဝႆႉၸႂ်တီႈလႂ် ႁဝ်းၵေႃႈၸင်ႇတေလႆႈ ၵိုတ်းလွင်ႈတၢင်းဝူၼ်ႉ တီႈဢမ်ႇမီးၶွပ်ႇမီးလႅၼ်ၼၼ်ႉၼႃႇ။ ၵမ်းၼႆႉ ဢၼ်မၼ်းမႃးႁႂ်ႈႁဝ်းတူၺ်းယူႇ ႁဝ်းၵေႃႈသမ်ႉဢမ်ႇႁၼ်၊ မၢင်ပွၵ်ႈႁဝ်းႁၼ်ယူႇၼႆ ႁဝ်းၵေႃႈသမ်ႉဢမ်ႇဝူၼ်ႉၸွမ်းမၼ်း။ ဢၼ်ႁၼ်ယူႇလႄႈဢမ်ႇဝူၼ်ႉ ဢၼ်ဝူၼ်ႉယူႇသမ်ႉဢမ်ႇႁၼ်ၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ ပႃႇလိႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၼႆၵေႃႈဢမ်ႇႁူႉ။ ၵေႃႈၼႂ်းၸႂ်ၼႆႉ မၼ်းပဵၼ်ထမ်ႇမတႃႇၶွင်ၸႂ်ၼႆႉ ၵမ်းၵေႃႈဝူၼ်ႉတၢင်းလင်ၼႆႉ ၵမ်းၵေႃႈယဝ်ႉဝူၼ်ႉလွင်ႈတၢင်းၼႃႈၼႆႉ ၵမ်းၵေႃႈယဝ်ႉၵေႃႈဢမ်ႇဝူၼ်ႉသင်ၼႆႉ ၵမ်းၵေႃႈလေႃးလႄးသုၼ်သၢၼ်ၼႆႉလႄႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ။ ၵွပ်ႈပိူဝ်ႈသင်လႄႈပဵၼ်ၼႆၼႆ ၵွပ်ႈပိူဝ်ႈဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ၵူၺ်းၵႃႈ ပေႃးႁဝ်းယူႇ ႁဝ်းၼင်ႈၵႂႃႇယဝ်ႉၼႆၸိုင် သင်ဝႃႈမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ႁဝ်းယႃႇပေၽိုၼ်ႉ ႁဝ်းယႃႇပေၼိုင် ႁဝ်းယႃႇပေၶၢႆႉ ႁဝ်းယႃႇပေယၢႆႈ ႁဝ်းယႃႇပေပိုတ်ႇတႃမိုၼ်းတႃ ႁဝ်းယႃႇပေၶွႆႈမွင်းၶိင်ႇမွင်းၶၢဝ်းမွင်းယၢမ်း။ ပေႃးႁဝ်းၼိမ်မႃးၼႆၸိုင် ပေႃးမၼ်းၸဵပ်းမႃးယဝ်ႉၼႆၵေႃႈ ၸႂ်ၼႆႉမၼ်းၵေႃႈၼိမ်မႃးႁင်းမၼ်း။ ပေႃးႁဝ်းၵုမ်ႇၵႂႃႇဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၼိုင်ၵႂႃႇၼိုင်မႃး ၽိုၼ်ႉၵႂႃႇၽိုၼ်ႉမႃးၼႆတႄႉၵေႃႈ ၸႂ်ၼႆႉမၼ်းၸၢင်ႈၼိမ်လႆႈ။ ၸႂ်ၵေႃႈပိဝ်ႁင်းမၼ်းၼႆ ယဝ်ႉၵေႃႈ ဢၼ်ၸဵပ်းၵေႃႈမႃးႁင်းမၼ်းၼႆ မၼ်းၸဵပ်းတႄႉတႄႉၼၼ်ႉၼႃႇ။ လေႃးလႄးသုၼ်သၢၼ်ၵႂႃႇၵေႃႈ ၸႂ်ဢမ်ႇလီၵေႃႈ ၶႂ်ႈၽိုၼ်ႉပႅတ်ႈလႄႈ ၶႂ်ႈပေႃးပႅတ်ႈလႄႈ ၸိူင်ႉၼၼ်ၵေႃႈ ၸၢင်ႈပဵၼ်မႃး ဢမ်ႇၼၼ်ၵေႃႈ ၸၢင်ႈဢဝ်လပ်းပႅတ်ႈလႄႈ ၸိူင်ႉၼႆ။ ဢၼ်ၼႆႉ တီႈတႄႉမၼ်းၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၵမ်းၼႆႉ ၶေႃႈတီႈသၢမ်မႃးၼႆႉ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပဵၼ်တုၵ်ႉၶ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ႁူမ်ၸူမ်းၸူမ်း မူၼ်ႈမူၼ်ႈ ပျေႃႇပျေႃႇ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်ယူႇသေႇသေႇ။ ၵူၺ်းၵႃႈ မၼ်းပဵၼ်လႆႈယူႇ ၵူႈၶိင်ႇၵူႈၶၢဝ်းယၢမ်းႁႃႉၼႆ ဢမ်ႇပဵၼ်လႆႈ။ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၶီ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈတုၵ်ႉၶလူႇလူႇ သုၶလူႇလူႇ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင် တီႈဢၼ်မၼ်းပဵၼ်ယူႇ ၼႂ်းတူဝ်ၼႂ်းၸႂ်ၼႆႉ ၼႂ်းရုပ်ႈၼႂ်းၼၢမ်ႇၼႆႉ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း။ ဢၼ်ၼၼ်ႉ ထမ်ႇမတႃႇၶွင် မၼ်းၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ယဝ်ႉၵေႃႈ မၼ်းၵူဝ်ဢၼ်တုၵ်ႉၶ။ ဢၼ်ၼႆႉ ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ပိူၼ်ႈယွင်ႈဢၢမ်းႁဝ်းၼႆၵေႃႈ ယႃႇပေၼႅတ်ႈၸူမ်း။ ပိူၼ်ႈယုမ်ႉၶူဝ်သႂ်ႇႁဝ်းၼႆၵေႃႈ ပိူၼ်ႈယုမ်ႉၶူဝ်ႁဝ်းလႆႈ ၵူႈၶိင်ႇၵူႈၶၢဝ်းယၢမ်းၼင်ႇၵဝ်ႇ။ ပိူၼ်ႈသႄႉၼႄးဝႃႈႁင်းႁဝ်းၼႆၵေႃႈ ယႃႇပေၸႂ်လမ် ယႃႇပေၵူဝ်၊ ၵွပ်ႈပိူဝ်ႈမၼ်းၸၢင်ႈထိူဝ်ႉၸၢင်ႈ ထႃႈၸၢင်ႈလႃႇႁဝ်းလႆႈ ၵူႈၶိင်ႇၵူႈၶၢဝ်းယၢမ်းၼင်ႇၵဝ်ႇ။ ပေႃးမၼ်းႁဵတ်းလႆႈၼႆၵေႃႈ မိူၼ်ၵူၼ်းယွင်ႇ ၵူၼ်းယွင်ႇပိူၼ်ႈယင်းဢမ်ႇႁဵတ်းလႆႈၼႃႇ။ ၸင်ႇဝႃႈ ဢၼ်ၵၢၼ်ႁဝ်းၽိုၵ်းၼႂ်းၵၢၼ်လေႃးၵုတ်ႉတရႃႇၼၼ်ႉ တုၵ်ႉၶၵေႃႈဢမ်ႇၶီ လီမႃးၼႆၵေႃႈ ဢမ်ႇၼႅတ်ႈၸူမ်းၼၼ်ႉၼႃႇ။ ဢၼ်ၼႆႉ ႁဝ်းတေလႆႈၽိုၵ်းႁဵၼ်းႁူႉယူႇၸွမ်းတုၵ်ႉၶႁႂ်ႈလႆႈ။ ပေႃးႁဝ်းႁဵၼ်းႁူႉယူႇၸွမ်းတုၵ်ႉၶႁႂ်ႈလႆႈၼႆ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ၵွပ်ႈပိူဝ်ႈသင် တုၵ်ႉၶၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်း၊ သုၶၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ တုၵ်ႉၶလူႇလူႇ သုၶလူႇလူႇၼၼ်ႉ ႁွင်ႉဝႃႈ ဢုပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇမၼ်ႈဢမ်ႇၵိုမ်း၊ မၼ်းပဵၼ်ဢၼတ်ႉတ။ ပေႃးတေဝႃႈၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ၵမ်းၼႆႉ ထမ်းမီးၼႆၵေႃႈ ႁႂ်ႈႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ၊ သၺ်ႇၺႃႇ တီႈဢၼ်မၢႆတွင်းၸဵပ်းယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ၊ သင်ႇၶႃႇရ တီႈဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇ ၼႂ်းရုပ်ႈလႄႈၼၢမ်ႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ။ ၸင်ႇဝႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ႁၼ်သင် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶပဵၼ်သင်ၼႆ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်တူဝ်ၵဝ် ၵူၼ်ႈၵဝ်ၶိုၼ်ႈ ၸႂ်ၵဝ်တေပုတ်းတေၶၢတ်ႇ ၵဝ်ၼႆႉၸဵပ်းၼႃႇ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ သမ်ႉပဵၼ်သင် ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼႆၸိုင် ယႃႇပေမၼ်းပဵၼ်ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ ၵွပ်ႈပိူဝ်ႈဝႃႈမၼ်းမီးၼၼ်ႉလႄႈ မၼ်းၸင်ႇတေဝႃႈမၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်ၼႆ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုင် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႈႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုင် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉတီႈၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ မႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇႁူႉ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ၵႂႃႇႁူႉၸၵ်းတီႈဢတ်ႉတ ၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်းယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ၼႆႉလႄႈ ႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ် ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ် ႁူႉမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼင်ႇၼၼ်။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် သူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိဒင် မေ ပုၺ်ႇၺင် ဢႃႇသဝၵ်ႉၶယင် ၼိပ်ႉပႃႇၼင် ဝႃႇႁင် ႁေႃးတု မမ ပုၺ်ႇၺၽႃႇၵင် သပ်ႉပေႇ သတ်ႉတႃႇ သမႃႇလၽၼ်ႇတု။ ဢိဒင် မေ ပုၺ်ႇၺင် ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယင် ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင် တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင် ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႈလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ် တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈ ဝႃႈၸွမ်းၵၼ်။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းၶၼ်ႇထႃႇႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇႁူႉလႄႈ ဝူၼ်ႉၽိတ်းသူပ်း လၢတ်ႈၽိတ်းတူဝ် ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႉပဵၼ်သြႃႇသုမႃး ၶႃႈႁဝ်းၵေႃႈ ဝုၼ်ႇတီႇဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်းသူပ်း လၢတ်ႈၽိတ်းတူဝ် ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တင်းလၢႆၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈႁဝ်းဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ဢၼ်ႁႄႉႁပ်ႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။